မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇ သျၢၼ်းမီႇတီႇယႃႇ ၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 10 လိူၼ်ထူၼ်ႈ 5 2025 ၼႆႉၶႃႈ။ တွၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၼႂ်းပိုၼ်ႉတီႈသိုၵ်းၵူဝ်းၵၢင်ႉ MNDAA ၶဝ်ၵုမ်းၵမ်ၼၼ်ႉ ႁၢင်ႈႁႅၼ်းတေၸႂ်ႉတိုဝ်းလႅင်းၽူၼ်း တင်းမိူင်းၶႄႇယဝ်ႉၼႆၶႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆၶႃႈ။ ဢၼ်ၼႆႉၵေႃႈ ပွင်ႇဝႃႈ ၶႄႇၶဝ်မႃးၵုမ်းၵမ်ၵေႃႈ ဢမ်ႇၽိတ်းယဝ်ႉၶႃႈယဝ်ႉၼေႃႈ။ ပေႃးဝႃႈ ဢီႈသင်ၵေႃႈ ဢဝ်တင်းမိူင်းၶႄႇမႃးတႄႉတႄႉၼႆၶႃႈၼေႃႈ။ ၼႂ်းပိုၼ်ႉတီႈဢၼ်တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၵုမ်းၵမ်ဝႆႉၸိူဝ်းၼၼ်ႉၼႆၶႃႈ ၶပ်ႉၶိုင်ႁၢင်ႈႁႅၼ်း တေၸႂ်ႉတိုဝ်းလႅင်းၽူၼ်း တင်းမိူင်းၶႄႇဝႆႉယဝ်ႉၼႆ ၵူၼ်းမိူင်းၼႂ်းပိုၼ်ႉတီႈၶဝ်လၢတ်ႈၼႄၼင်ႇၼႆ။ ၼၢင်းယိင်းၵူၼ်းမိူင်းပွၵ်ႈၵေႃႉၼိုင်ႈလၢတ်ႈၼႄဝႃႈ သၢႆလႅင်းၽူၼ်းမိူင်းၶႄႇၶဝ်တႄႉၵေႃႈ မႃးတေႃႇသႂ်ႇဝႆႉယဝ်ႉၶႃႈ။ ၶႃႈထၢင်ႇတႄႉၵေႃႈ ၶဝ်တေၶၢႆၵၢတ်ႉပၼ် ၶဝ်တေႁႂ်ႈသိုဝ်ႉလႆႈမိူဝ်ႈလႂ် ဢၼ်ဝႃႈၼၼ်ႉၵေႃႈ ဢမ်ႇပႆႇလႆႈႁူႉၶႃႈ ဝႃႈၼႆ။ ၼႂ်းပိုၼ်ႉတီႈၼၼ်ႉ လႆႈႁၼ်သႂ်ႇသၢႆလႅင်းၽူၼ်းၶႄႇမႃး ၸဵမ်မိူဝ်ႈလိူၼ်မေႇ 3 ဝၼ်းၼၼ်ႉသေလႄႈ ယွၼ်ႉပိူဝ်ႈၸႂ်ႉလႅင်းၽူၼ်းမိူင်းၶႄႇသေလႄႈ တေသႂ်ႇငိုၼ်းၶႄႇ ၸၢင်ႈၵႃႈၶၼ်ယႂ်ႇလိူဝ်သေ ၸႂ်ႉတိုဝ်းလႅင်းၽူၼ်းၼႂ်းမိူင်းမၢၼ်ႈၼႆ ၵူၼ်းမိူင်းၼႂ်းပိုၼ်ႉတီႈၶဝ်လၢတ်ႈၼႄၼင်ႇၼႆ။ ၽူႈၸၢႆးၼႂ်းပိုၼ်ႉတီႈၼမ်ႉၸလၢပ်ႈၵေႃႉၼိုင်ႈလၢတ်ႈၼႄဝႃႈ တီႈတၢင်းၵုၼ်လူင်လႄႈသႅၼ်ဝီၼႆႉ ၸႂ်ႉလႅင်းၽူၼ်းၶႄႇလႆႈယဝ်ႉၶႃႈ။ သိမ်းၵၢတ်ႉၶႄႇၵေႃႈ ၶႃႈဢမ်ႇပႆႇလႆႈတင်ႈၸႂ်ၵႂႃႇသိုဝ်ႉ။ ၶဝ်ဝႃႈတႄႉၵေႃႈ ၵႂႃႇဢဝ်လႆႈ တင်ႈတႄႇဢဝ်ၼႂ်းဝၼ်းထီႉ 7 လိူၼ်မေႇ 10 မူင်းၼၼ်ႉယဝ်ႉ ဝႃႈၼႆၶႃႈဢေႃႈ။ သိမ်းၵၢတ်ႉၼိုင်ႈဢၼ်ၼႆႉ ၼိုင်ႈဢၼ် 20,000 ပျႃး၊ ၵႃႈသႂ်ႇငိုၼ်းၽူၼ်းၼႆႉသမ်ႉ ၼိုင်ႈလိူၼ်လႂ် 40 ယွၼ်ႇငိုၼ်းၶႄႇသေလႄႈ ၸင်ႇၸႂ်ႉလႆႈ။ ပေႃးမီးသၢႆၽူၼ်းမိူင်းၶႄႇယဝ်ႉၼႆၸိုင် လႅင်းၽူၼ်းမိူင်းမၢၼ်ႈၵေႃႈ တေဢမ်ႇၶႅမ်ႉယဝ်ႉ ဝႃႈၼႆၶႃႈ။ ယိူင်းဢၢၼ်းဢၼ်လႆႈၸၼ်လႅင်းၽူၼ်းမိူင်းၶႄႇမႃးၸႂ်ႉတိုဝ်းၼႆႉ ၼင်ႇႁိုဝ်ၶၢဝ်ႇငၢဝ်းတေလႆႈၶဝ်ႈၸူးတပ်ႉသိုၵ်းၵူဝ်းၵၢင်ႉ MNDAA ၶဝ်လႆႈ လီလီငၢမ်းငၢမ်းၼၼ်ႉၵူၺ်း ဝႃႈၼႆၶႃႈဢေႃႈ။ တေဢဝ်ၽွင်းၽႅၼ်ၵၢၼ်ယၢၼ်ႇသိုၵ်း 1027 ၼၼ်ႉမႃး ၼႂ်းၸိုင်ႈတႆးပွတ်းႁွင်ႇၼၼ်ႉ ၵမ်ႈပႃႈၼမ် လႅင်းၽူၼ်းမိူင်းမၢၼ်ႈၼႆႉ ၵႆႉၵႆႉမီးပၼ်ႁႃတူၵ်းၵႂႃႇယူႇတႃႇသေႇၼႆၶႃႈ။ တီႈၼႂ်းၸိုင်ႈတႆးပွတ်းႁွင်ႇၼၼ်ႉ မိူၼ်ၼင်ႇ ပွတ်းၼႃႈလိၼ်ၵႃႉၶၢႆ 105 လၵ်း မူႇၸေႊ၊ ၼႃႈလိၼ်ၵႃႉၶၢႆ ၶိၼ်းသူၺ်ႇႁေႃႇ ဢိၵ်ႇပႃးတင်းမိူင်းၵူဝ်းလႄႈ ပၢင်ႇသၢႆး၊ သႅၼ်ဝီ၊ ၵုၼ်လူင်၊ ၶိၼ်းသူၺ်ႇႁေႃႇ၊ လဝ်ႉၵၢႆး ၸႃႉၵႂႃႇၸိူဝ်းၼႆႉ ၵမ်ႈပႃႈၼမ် ၸႂ်ႉတိုဝ်းလႅင်းၽူၼ်းတင်းမိူင်းၶႄႇလႄႈ ငိုၼ်းၶႄႇၼၼ်ႉ ပဵၼ်ပိူင်လူင်မၼ်းယဝ်ႉၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ် ငဝ်းလၢႆးတၢင်းၽၢႆႇသိုၵ်းၵူဝ်းၵၢင်ႉၶဝ်ၼႆၶႃႈၼေႃႈ တေဢဝ်ႁႅင်းလႅင်းၽူၼ်းမိူင်းၶႄႇမႃးၸႂ်ႉတိုဝ်းၼႂ်းၼႃႈတီႈၶဝ်ၵုမ်းၵမ်ၼၼ်ႉၵႂႃႇယဝ်ႉၼႆၶႃႈဢေႃႈ။ လိူဝ်သေၼႆႉၵေႃႈ ဢမ်ႇၵႃး သိုၵ်းၵူဝ်းၵၢင်ႉၶဝ်ၼႆႉ ယင်းၼိပ်ႇငႅၼ်းႁႂ်ႈသိုၵ်း SSPP ထွႆဢွၵ်ႇၼႂ်းပိုၼ်ႉတီႈၶဝ်ၵုမ်းၵမ်ၸိူဝ်းၼၼ်ႉ တင်းသဵင်ႈထႅင်ႈလူးၵွၼ်ႇၼႆၶႃႈ။ တေဝႃႈႁိုဝ်မႃးၼႆၼၼ်ႉတႄႉၵေႃႈ တင်းသွင်ၽၢႆႇဢမ်ႇပႆႇမီးလွင်ႈပိုၼ်ၽၢဝ်ႇသင်ၼႆၶႃႈ။ တၢင်းၽၢႆႇ SSPP ၶဝ်ၵေႃႈ ဢမ်ႇပႆႇမီးလွင်ႈပိုၼ်ၽၢဝ်ႇဢီႈသင်တႄႉတႄႉ ၵဵဝ်ႇၵပ်းလွင်ႈ သိုၵ်းၵူဝ်းၵၢင်ႉၶဝ် ၸႂ်ႉၶဝ်ထွၼ်သိုၵ်းဢွၵ်ႇၼႂ်းမိူင်းတႆးပွတ်းႁွင်ႇၼၼ်ႉၼႆၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ၽူႈၶဝ်ႈၸုမ်းၶွင်ႇသီႇသိုၵ်းမၢၼ်ႈ ပလိၵ်ႈမၢၼ်ႈလႄႈ သိုၵ်းၵူၼ်းမိူင်း ဢၼ်ပၢႆႈၶဝ်ႈၸူးတပ်ႉသိုၵ်းလုၵ်ႉၽိုၼ်ႉၼၼ်ႉ တေမီး 73 ၵေႃႉၼႆၶႃႈဢေႃႈ။ ၼႂ်းလိူၼ်ထူၼ်ႈ 4 2025 ပူၼ်ႉမႃးၼႆႉ ၽူႈၶဝ်ႈၸုမ်းၶွင်ႇသီႇသိုၵ်းမၢၼ်ႈလႄႈ ပလိၵ်ႈမၢၼ်ႈ သိုၵ်းၵူၼ်းမိူင်း ၸိူဝ်းဢၼ်ပၢႆႈၶဝ်ႈၸူးတီႈၼႂ်းတပ်ႉသိုၵ်းလုၵ်ႉၽိုၼ်ႉ တင်းမူတ်းတေမီးၵႂႃႇ 73 ၵေႃႉၼႆ တၢင်းသိုဝ်ႇၶၢဝ်ႇၽၢႆႇၸုမ်းလုၵ်ႉၽိုၼ်ႉၶဝ် တႅမ်ႈတၢင်ႇဝႆႉၼင်ႇၼႆ။ ၼႂ်းၵူၼ်း 73 ၵေႃႉၼၼ်ႉ ဢၼ်လႆႈၶၢမ်ႇၵဵပ်းသိုၵ်း ယွၼ်ႉၸွမ်းၼင်ႇပၵ်းပိူင် ႁၢပ်ႇထၢမ်းၵၢၼ်သိုၵ်း ၶွင်ႇသီႇသိုၵ်းမၢၼ်ႈၼၼ်ႉ မီးၵႂႃႇ 65 ၵေႃႉသေလႄႈ ဢၼ်ၵိုတ်းၼၼ်ႉတႄႉၵေႃႈ ပဵၼ်ပလိၵ်ႈတႃႇသီႇၵေႃႉ လႄႈ ပျီႇတူႉၸိတ်ႉသီႇၵေႃႉၼႆၶႃႈ။ ၼွၵ်ႈလိူဝ်သေၼၼ်ႉ ၽူႈၶဝ်ႈၸုမ်းၶွင်ႇသီႇသိုၵ်းမၢၼ်ႈ ဢၼ်ဝၢင်းၶိူင်ႈၼႂ်းလိူၼ်ထူၼ်ႈ 4 2025 ၼၼ်ႉၵူၺ်း မီးၵႂႃႇ 18 ၵေႃႉ လႆႈထုၵ်ႇတီႉၺွပ်းပဵၼ်ၽူႈယွမ်းသိုၵ်းၼၼ်ႉ တေမီးၵႂႃႇ 187 ၵေႃႉၼႆၶႃႈ။ ၸွမ်းၼင်ႇၽိုၼ်လိၵ်ႈမၢႆတွင်း ဢၼ်ၸုမ်းလုၵ်ႉၽိုၼ်ႉၶဝ်ၵဵပ်းႁွမ်ဝႆႉၼၼ်ႉတႄႉၵေႃႈ ၽူႈၶဝ်ႈၸုမ်းၶွင်ႇသီႇသိုၵ်းမၢၼ်ႈ ဢၼ်ၽၢတ်ႇဢွၵ်ႇဝၢင်းၶိူင်ႈလႄႈ လႆႈထုၵ်ႇဢဝ်ၵႂႃႇပဵၼ်ၽူႈယွမ်းသိုၵ်း ၼႂ်းၵႄႈလိူၼ်ထူၼ်ႈ 1 တေႃႇပေႃးထိုင်လိူၼ်ထူၼ်ႈ 4 2025 ၼႆႉ တင်းမူတ်းတေမီးၵႂႃႇ 1041 ၵေႃႉယဝ်ႉၼႆၶႃႈ။ ၸွမ်းၼင်ႇသဵၼ်ႈသၢႆမၢႆၸုမ်းလုၵ်ႉၽိုၼ်ႉ ၽၢႆႇသိုဝ်ႇၶၢဝ်ႇၸုမ်းလုၵ်ႉၽိုၼ်ႉၶဝ် လႆႈၵဵပ်းႁွမ်ဝႆႉၼၼ်ႉတႄႉၵေႃႈ မိူဝ်ႈၼႂ်းလိူၼ်ထူၼ်ႈ 3 2025 ၼၼ်ႉ ၽူႈၶဝ်ႈၸုမ်းၶွင်ႇသီႇသိုၵ်းမၢၼ်ႈ ဢၼ်ပၵ်းဝႆႉတူဝ်ႈမိူင်းပတ်းပိုၼ်ႉၼၼ်ႉ လႆႈၵႂႃႇၶဝ်ႈႁူမ်ႈၸုမ်းလုၵ်ႉၽိုၼ်ႉ မီး 61 ၵေႃႉၼႆၶႃႈ။ ထုၵ်ႇတီႉၺွပ်းပဵၼ်ၽူႈယွမ်းသိုၵ်းၼၼ်ႉသမ်ႉ တေမီးၵႂႃႇ 62 ၵေႃႉၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ လွင်ႈဢၼ်တၢင်းၽၢႆႇႁႅင်းၵူၼ်းသိုၵ်းမၢၼ်ႈ မႃးၶဝ်ႈႁူမ်ႈၸွမ်းၸုမ်းလုၵ်ႉၽိုၼ်ႉၶဝ်ၼႆၶႃႈ ဢၼ်ဝၢင်းၵွင်ႈၵေႃႈမီးၼႆၶႃႈၼေႃႈ။ ယဝ်ႉၵေႃႈ ဢၼ်မႃးၶဝ်ႈႁူမ်ႈ ဢၼ်ပၢႆႈဢွၵ်ႇၼႂ်းသိုၵ်းသေ မႃးၶဝ်ႈႁူမ်ႈၵေႃႈမီး ဢၼ်တီႉၺွပ်းလႆႈၵေႃႈမီးၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ပၢင်တေႃႇပၢင်လွင်းလိူင်ႇၼမ်မႃး ၼႂ်းၸႄႈဝဵင်းသီႇပေႃႉၼႆၶႃႈ။ ပၢင်တေႃႇပၢင်လွင်းလိူင်ႇၼမ်မႃး ၸွမ်းမူႇဝၢၼ်ႈ ၼႂ်းၸႄႈဝဵင်းသီႇပေႃႉ ဢၼ်တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၵုမ်းၵမ်ၼၼ်ႉၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈၶဝ်လၢတ်ႈဝႃႈ ပၢင်တေႃႇပၢင်လွင်းၼႆႉ တႄႇပိုတ်ႇၸဵမ်မိူဝ်ႈၼႂ်းလိူၼ်ထူၼ်ႈ 1 ပီ 2025 သေလႄႈ လႆႈႁၼ်ၶဝ်ၵႂႃႇပိုတ်ႇဝႆႉပၢင်လွင်း ၸဵင်ႇႁွင်ႇဝၼ်းဢွၵ်ႇ ဝဵင်းသီႇပေႃႉ ၼႂ်းၼႃႈလိၼ်သိုၵ်းၵူဝ်းၵၢင်ႉ MNDAA ၶဝ်ၵုမ်းၵမ်ဝႆႉ မိူၼ်ၼင်ႇ ဝၢၼ်ႈပၢင်ၼိဝ်ႉ၊ ၼွင်ၵေႃႈ၊ ၼႃးမၢၵ်ႇၶေႃ၊ ၵုင်းသႃႇ၊ ၼွင်ဢၢင်ႇ၊ ပၢင်မိူတ်ႇလႄႈ ၼွင်ယၢင်း ၶဝ်ၸိူဝ်းၼႆႉ လႆႈႁူႉဝႃႈ သိုၵ်းၵူဝ်းၵၢင်ႉ ဢွၼ်ႁူဝ်သေလႄႈ ပိုတ်ႇဝႆႉဝႃႈၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ၶဝ်ပိုတ်ႇၸွမ်းဝၢၼ်ႈဢၼ်ႁူဝ်ၼပ်ႉၵူၼ်းၼမ် ဢၼ်ပဵၼ်ဝၢၼ်ႈယႂ်ႇမၼ်းၶဝ် ၼႂ်းၼႃႈလိၼ်သိုၵ်းၵူဝ်းၵၢင်ႉ MNDAA ၶဝ်ၵုမ်းၵမ်ၼၼ်ႉ လႆႈဝႃႈ ၶဝ်ပိုတ်ႇၵူႈတီႈယဝ်ႉၶႃႈ။ တေႃႈၼင်ႇ ႁိမ်းဝၢၼ်ႈသူပ်းလၢင်းလႄႈ တီႈပူၼ်ႉၶူဝ်သီႇပေႃႉ ၼိူဝ်သဵၼ်ႈတၢင်းလူင် လႃႈသဵဝ်ႈ ဝဵင်းလိူဝ်ႇၼၼ်ႉၼႆ ၶဝ်ပၢႆႈပိုတ်ႇႁိမ်းၽင်ႇတၢင်းၵွၼ်ႇၶႃႈ ဝႃႈၼႆ။ လႆႈႁူႉဝႃႈ ပၢင်တေႃႇပၢင်လွင်း သိုၵ်းၵူဝ်းၵၢင်ႉ MNDAA ၶဝ် ဢွၼ်ႁူဝ်ပိုတ်ႇၼႆႉ ပဵၼ်မၢၵ်ႇၵိင်ႈလွႆ ၵမ်ႈၼမ်သေလႄႈ တေမီးထႅင်ႈ လႄႇၵွင်ႇၵိၼ်ႇ သျၢၼ်းၵူဝ်းမီး ၵဵမ်းယိုဝ်းပႃ ၸိူဝ်းၼႆႉၼႆၶႃႈ။ ၶိုၼ်းသိုပ်ႇလၢတ်ႈထႅင်ႈဝႃႈ ၽွင်းမိူဝ်ႈႁႃၵိၼ်ယၢပ်ႇ တူၵ်းယိၼ်းၸိူင်ႉၼႆ ၶဝ်သမ်ႉမႃးပိုတ်ႇပၢင်လွင်းသေယဝ်ႉ ၸၢင်ႈပဵၼ်ႁဵတ်းႁႂ်ႈ ဢၵျၢင်ႉၵူၼ်းဝၢၼ်ႈလူႉ ၵမ်ႈၼမ်တႄႉၵေႃႈ လွင်းသုမ်းသေ ၽၢၼ်ႇၵႂႃႇ ဢမ်ႇမီးငိုၼ်းတႃႇလွင်းယဝ်ႉၵေႃႈ ၵူႈယိမ်ငိုၼ်းသေလွင်းထႅင်ႈ ၶိုင်မႃးၸၢင်ႈထုၵ်ႇသိမ်းဢဝ်ၼင်လိၼ် ဝၢင်းႁိူၼ်း တီႈသူၼ်တီႈၼႃး ၸိူဝ်းၼႆႉၵွၼ်ႇ။ ယွၼ်ႉပၢင်လွင်းသေလႄႈ ၸၢင်ႈမီးၽူႈလၵ်ႉၸၵ်းၶုတ်းလိူင်ႇၼမ်မႃးၼႆၶႃႈ။ ၵူၼ်းၼႂ်းပိုၼ်ႉတီႈလၢတ်ႈထႅင်ႈဝႃႈ မိူၼ်ၼင်ႇပီႈၼွင်ႉဝၢၼ်ႈၵွင်းႁၵ်ႉ ဢၼ်မႃးတေႃႇလွင်းသေလႄႈ သုမ်းငိုၼ်းၼၼ်ႉ ၽူဝ်မေးလႆႈၽိတ်းၵၼ် ပေႃႉႁႅမ်ၵၼ်ၵေႃႈမီးၶႃႈဢေႃႈ။ ဢၼ်မႃးတေႃႇလွင်းၼႂ်းပၢင်လွင်းၼႆႉ ဢမ်ႇၵႃးၵူၼ်းၼႂ်းဝၢၼ်ႈၵူၺ်းၶႃႈ၊ ၵူၼ်းၼွၵ်ႈဝၢၼ်ႈၶဝ်ၵေႃႈမႃးလဵၼ်ႈၶႃႈဢေႃႈ။ မိူၼ်ၼင်ႇ ဝၢၼ်ႈတႃႈလူင် ႁူဝ်ၼႃး တူၼ်ႈၵႅင်း ၼႃးၸလွင်း ၼႂ်းလူင် ၼႃးလေႃႉ ၸေႈၶၢၼ် ၺွင်ႇထွၵ်ႈ ၵွင်းႁၵ်ႉ ဝၢၼ်ႈၸိူဝ်းၼႆႉၵေႃႈ မႃးလဵၼ်ႈၶႃႈဢေႃႈ။ ဢၼ်မႃးတေႃႇလွင်းသေလႄႈ လႆႈငိုၼ်းမိူဝ်း ဢၼ်ဝႃႈၼႆႉ ဢမ်ႇသူႈမီးၶႃႈ၊ ပဵၼ်ဢၼ်လွင်းသုမ်းသေမိူဝ်း ၵမ်ႈပႃႈၼမ်ၶႃႈ ဝႃႈၼႆ။ ၶိုၼ်းသိုပ်ႇလၢတ်ႈထႅင်ႈဝႃႈ ပေႃးဝႃႈမီးပွႆးၵိၼ်လူႇၼႆ သမ်ႉဢွၼ်ၵၼ်မႃးပိုတ်ႇပၢင်တေႃႇပၢင်လွင်း ၼႃႈၽၵ်းတူၵျွင်း ၸဝ်ႈသြႃႇလၢတ်ႈၵေႃႈ ဢမ်ႇလႆႈၶႃႈ။ သိုၵ်းၵူဝ်းၵၢင်ႉၶဝ်မႃးပၼ်ပိုတ်ႇၵေႃႈ သိုၵ်းၵူဝ်းၵၢင်ႉၶဝ်ဝႃႈ ပၼ်ပိုတ်ႇၵေႃႈပိုတ်ႇၶႃႈ၊ ဢမ်ႇပၼ်ပိုတ်ႇၵေႃႈ တေပိုတ်ႇ ဝႃႈၼၼ်ၶႃႈဢေႃႈ။ ၵူၼ်းဝၢၼ်ႈၵမ်ႈၽွင်ႈ ၸပ်းၸွႆးယိၼ်းလွင်းၼႃႇယဝ်ႉၶႃႈ။ မိူၼ်ၸိူင်ႉၼင်ႇ ထီႇဢၼ်ၶဝ်ၽႅၼ် 36 တူဝ်ၼၼ်ႉၵေႃႈ ပေႃးပိူၼ်ႈပွၵ်ႈတိူဝ်ႉထီႇၶဝ်ၼမ်ၼႆ ၶဝ်သမ်ႉဢမ်ႇယေႃႇၵေႃႈမီးၶႃႈ။ ပေႃးဝႃႈတေႃႇၶဝ်လႆႈတေ ပေႃးတႃႇၶဝ်တေလႆႈၵိၼ်တႄႉၵေႃႈ ၵိၼ်မူတ်းၶႃႈ ဝႃႈၼႆ။ ဝၢႆးၽႅၼ်ၵၢၼ်သိုၵ်း 1027 ပွၵ်ႈၵမ်းသွင်ၼႆႉ တပ်ႉသိုၵ်းလွႆ TNLA ၶဝ်ၵေႃႈ ၵုမ်းထိင်းလႆႈၼႂ်းဝဵင်းသီႇပေႃႉသေလႄႈ မိူၼ်ၼင်ႇ ၼႃႈတၢင်းဢွၵ်ႇဝဵင်းသီႇပေႃႉ မူႇဝၢၼ်ႈၸိူဝ်းဢၼ်မီးႁိမ်းၽင်ႇတၢင်းၵႃး ၼႂ်းၸႄႈဝဵင်းၼမ်ႉလၼ်ႈ မိူင်းယႆ ၸိူဝ်းၼၼ်ႉ တၢင်းၽၢႆႇတပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၵုမ်းၵမ်ဝႆႉတင်းမူတ်းၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆးတၢင်းၸႄႈဝဵင်းသီႇပေႃႉ ၸိူဝ်းၼႆႉၼႆၶႃႈၼေႃႈ။ ပၢင်တေႃႇပၢင်လွင်းၼႆႉ ၸဵမ်ဝၢၼ်ႈၼွၵ်ႈၼႃႈပၢၵ်ႇၼႂ်းဝဵင်း ၼမ်တႄႉတႄႉၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ လီၵူဝ်ဢၵျၢင်ႉၵူၼ်းၼုမ်ႇၶဝ် ၸပ်းတၢင်းယၢမ်ႈပၢင်တေႃႇပၢင်လွင်း ၸပ်းယိၼ်းပၢင်လွင်းၵႂႃႇၵူၺ်းယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ ဝၢႆးၼႆႉမႃး သမ်ႉတေမီးၽူႈလၵ်ႉၸူၼ် ၵူၼ်းၸူၼ်ၼမ်ၼၼ်ႉၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ပႃဢၼ်ယူႇၼႂ်းၼမ်ႉၵူၵ်းၼၼ်ႉ ပဵၼ်ၸဵပ်းပဵၼ်ယဵၼ်း ယွၼ်ႉၼမ်ႉဝူၺ်ႇႁၢင်ႈ ယွၼ်ႉၵၢၼ်ၶုတ်းၶမ်း ၶွင်ၵူၼ်းမိူင်းၶႄႇ ဢၼ်ၸုမ်းသိုၵ်းဝႃႉၶဝ် ဢဝ်ႁူမ်ႇလူမ်ႈၼၼ်ႉၼႆၶႃႈ။ ၽၢႆႇတၢင်းလူင်ပွင်ၸိုင်ႈထႆး ပိုၼ်ၽၢဝ်ႇဝႃႈ ယွၼ်ႉပိူဝ်ႈၶုတ်းၶမ်း တီႈၼႂ်းၸႄႈဝဵင်းမိူင်းသၢတ်ႇ ၸိုင်ႈတႆးပွတ်းဢွၵ်ႇလႄႈ ၼမ်ႉၵူၵ်း ပဵၼ်ၵေႃႉငူၼ်ႉသေ ပႃၸဵပ်းယဵၼ်း ဝႃႈၼႆၶႃႈ။ ၼမ်ႉၵူၵ်းဢၼ်မီးၽၢႆႇၼိူဝ် ၼႂ်းၸႄႈဝဵင်းမိူင်းသၢတ်ႇၼၼ်ႉ လတ်းလူင်းၸွမ်းလႅၼ်လိၼ်တႆးထႆး လႆၶဝ်ႈၼႂ်းၸႄႈဝဵင်းၵဵင်းႁၢႆး ဢၼ်မီးတီႈၼႂ်းၸိုင်ႈထႆး။ ၼႂ်းလိူၼ်သွင်လိူၼ်မႃးၼႆႉၵေႃႈ ၵူၼ်းမိူင်းထႆး ၸိူဝ်းဢၼ်ၵႂႃႇႁႃၵိၼ်ပႃၸိူဝ်းၼၼ်ႉ ထူပ်းႁၼ်ပႃပဵၼ်ၸဵပ်းပဵၼ်ယဵၼ်းၸွမ်းတူဝ် မီးတုမ်ႇၼမ်ႉသႂ် မိူၼ်ပွင်းၶိုၼ်ႈမႃးသေလႄႈ တႅၵ်ႇပဵၼ်ၸဵပ်း လွၵ်ႈလၢၼ်ႉၵႂႃႇ။ ၽၢႆႇႁၵ်ႉသႃသိင်ႇဝႅတ်ႉလွမ်ႉၶဝ် ဢဝ်ပႃၼၼ်ႉၵႂႃႇၽႄထၢတ်ႈတူၺ်း တီႈႁူင်းယႃ ၼႂ်းၸႄႈဝဵင်းၵဵင်းႁၢႆးၼႆၶႃႈ။ တႃႇတေလႆႈႁူႉဝႃႈ ၸွင်ႇမီးထၢတ်ႈဢႃႇသႅၼ်ႇၼိၵ်ႉ ဢၼ်ဝႃႈၼၼ်ႉတႄႉ တေလႆႈပႂ်ႉထႅင်ႈသၢမ်ဝူင်ႈ ၶၢဝ်ႇထႆးပိုၼ်ၽၢဝ်ႇဝႆႉၼင်ႇၼႆ။ ဝၢႆးလင်ႁၼ်ပႃပဵၼ်တၢင်းပဵၼ်ၸိူင်ႉၼႆမႃးသေလႄႈ ၵူၼ်းမိူင်းၽင်ႇမိူင်းထႆး ဢမ်ႇႁတ်းသိုဝ်ႉၵိၼ်ပႃ ၼႂ်းၼမ်ႉၵူၵ်း တမ်ႇငႃႈယၢပ်ႇၽိုတ်ႇ တႃႇႁႃလဵင်ႉမုင်ႉႁေႃႁိူၼ်းၼႆၶႃႈ။ ၸွမ်းၼင်ႇၸုမ်းၶူၼ်ႉၶႂႃႉသိင်ႇဝႅတ်ႉလွမ်ႉမိူင်းထႆး ဢွၵ်ႇၽိုၼ်ႁၢႆးငၢၼ်းဝႆႉတႄႉ ၼႂ်းၼမ်ႉၵူၵ်းဢၼ်လႆလတ်းမိူင်းထႆးၼႆႉ တေမီးၵႂႃႇ 86 သႅၼ်း၊ ၼႂ်းမႄႈၼမ်ႉၶွင်သမ်ႉ တေမီးၵႂႃႇ 200 သႅၼ်း ဝႃႈၼၼ်သေတႃႉ ယၢမ်းလဵဝ် ပေႃးထတ်းတူၺ်းၶိုၼ်းတႄႉၵေႃႈ ၵိုတ်းယူႇမွၵ်ႈ 100 သႅၼ်းၵူၺ်းယဝ်ႉ ဝႃႈၼႆၶႃႈ။ ဢႃႇဝီႇလႃႉ ပႃႇၵႃႇမၢတ်ႉ တိူဝ်ႇရႅၵ်ႉတိူဝ်ႇ ႁွင်ႈၵၢၼ်ၽၢႆႇထတ်းၵုမ်းလွင်ႈသိင်ႇဝႅတ်ႉလွမ်ႉဝူၺ်ႇႁၢင်ႈ မိူင်းထႆး လၢတ်ႈဝႃႈ ၵူတ်ႇထတ်းတူၺ်းၼမ်ႉၵူၵ်း လႆႈႁၼ်ထၢတ်ႈဢႃႇသႅၼ်ႇၼိၵ်ႉ 0.76 မီႇလီႇၵရမ်ႇ ၼႂ်းၼမ်ႉၵူၵ်း 1 လီႇတႃႇ ဝႃႈၼႆၶႃႈ။ ယၢမ်းလဵဝ် ၼမ်ႉၵူၵ်းဢူၼ် သီမၼ်းၶုၼ်ႇ ၵူၼ်းမိူင်းၸိူဝ်းပိုင်ႈဢိင်ၸႂ်ယႂ်ႇၼမ်ႉၵူၵ်း တႃႇၵိၼ် တႃႇၶၢင်ႉ တႃႇၸႂ်ႉၸိူဝ်းၼၼ်ႉ ဢွၼ်ၵၼ်ပဵၼ်ၶူမ်းပဵၼ်ၸဵပ်း ၸွမ်းၽိဝ်ၼင်။ ၵွပ်ႈပိူဝ်ႈၼႆလႄႈ ၵူၼ်းမိူင်းထႆး တုၵ်းယွၼ်းႁႂ်ႈၵိုတ်းၵၢၼ်ၶုတ်းၶမ်း ပၼ်တၢင်းမိူင်းသၢတ်ႇၼၼ်ႉသေၵမ်း ဝႃႈၼႆၶႃႈ။ လွင်ႈၼႆႉ မိူဝ်ႈၼႂ်းဝၼ်းထီႉ 14 လိူၼ်ထူၼ်ႈ 3 2025 ၼၼ်ႉ ၵူၼ်းမိူင်းၼႂ်းၸႄႈဝဵင်းမႄႈဢၢႆး ၸိူဝ်းယူႇသဝ်းၸွမ်းသၢႆၼမ်ႉၵူၵ်း ဢွၼ်ၵၼ်ဢွၵ်ႇမႃးၼႄၵၢင်ၸႂ် သၢၼ်ၶတ်းလွင်ႈၶုတ်းၶမ်း တႃႇမွၵ်ႈ 700 ၵေႃႉယူႇၼႆၶႃႈ။ ၼမ်ႉၵူၵ်းၼႆႉ တႄႇႁူဝ်တီႈဝဵင်းမိူင်းၵူၵ်း ၸိုင်ႈတႆးပွတ်းဢွၵ်ႇသေလႄႈ လႆလတ်းမိူင်းၵူၵ်း မိူင်းသၢတ်ႇ မိူင်းယွၼ်း လႆၶၢမ်ႈလႅၼ်လိၼ် ၶဝ်ႈမႃးၼႂ်းမိူင်းထႆး လတ်းၸႄႈဝဵင်းမႄႈဢၢႆး ၸႄႈတွၼ်ႈၵဵင်းမႂ်ႇ လတ်းၸႄႈဝဵင်းမႄႈၽႃႉလူင် ၸႄႈဝဵင်းမႄႈၸၼ် လႄႈ ၸႄႈဝဵင်းၵဵင်းႁၢႆး ၸႄႈတွၼ်ႈၵဵင်းႁၢႆးသေလႄႈ လတ်းပႃးဝဵင်းၵဵင်းသႅၼ် ၶဝ်ႈၵႂႃႇၸူးၼမ်ႉၶွင်ၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ။ လွင်ႈဢၼ်ပႃၼႂ်းၼမ်ႉၵူၵ်း ပဵၼ်ၸဵပ်းပဵၼ်ယဵၼ်း ယွၼ်ႉၼမ်ႉဝူၺ်ႇႁၢင်ႈ ၵၢၼ်ၶုတ်းၶမ်း ဢၼ်ၵူၼ်းၶႄႇၶဝ်မႃးယူႇ မႃးၶုတ်းၶမ်း ဢၼ်ၸိူဝ်းဝႃႉၶဝ် ဢဝ်ႁူမ်ႇလူမ်ႈဝႆႉၼၼ်ႉၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ် ဢဝ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ် ယႂ်ႇၼမ်သေ ၶႃႈၸၢႆးၵေႃႈလႆႈ မႂ်ႇသုင်ၶႃႈ။